မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ မီးၸဝ်ႈၵွၼ်းဝတ်ႉပႃးၼိုင်ႈ လူႉလွၼ်ႇဝႆႉယူႇတီႈၼႂ်းၵုတီႇႁွင်ႈလိုဝ်ႈ ၶၢတ်ႈလၢမ်းဝႃႈ လႅပ်ႈတေဝူၼ်ႉၼမ်ၶမ်ၸႂ် ၵဵဝ်ႇလူၺ်ႈလွင်ႈၼီႈသိၼ်။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၶမ်ႈ 5 မူင်းပၢႆ 30 မိၼိတ်ႉ ၽူႈမီးပုၼ်ႈၽွၼ်း ႁူင်းပလိၵ်ႈမႄႈဢၢႆး လႆႈႁပ်ႉတိူင်ႇလၢတ်ႈဝႃႈ မီးမုၼ်ၸၢင်းၸဝ်ႈပႃးၼိုင်ႈ ၽႅၼ်ၶေႃး လူႉလွၼ်ႇဝႆႉယူႇတီႈၼႂ်းႁွင်ႈလိုဝ်ႈၵုတီႇ တီႈၼႂ်းဝတ်ႉမႄႈသၢဝ် မူႇတီႈ 1 ဢိူင်ႇမႄႈသၢဝ် ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈၵပ်းသၢၼ်တင်းၾၢႆႇၵဵဝ်ႇၶွင်ႈသေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၸိုင်ၼႆ တီႈဢၼ်ပဵၼ်ၼၼ်ႉၵေႃႈ ပဵၼ်ၵုတီႇႁွင်ႈလိုဝ်ႈၸဝ်ႈၵွၼ်းဝတ်ႉ တီႈၼႂ်းဝတ်ႉမႄႈသၢဝ်ၼႆၶႃႈဢေႃႈ။ ၵေႃႈႁူပ်ႉထူပ်းႁၼ် ၸဝ်ႈၸိုဝ်ႈႁွင်ႉဝႃႈ พระครูประภัสวิรธรรม ဢမ်ႇၼၼ်ၵေႃႈ บัณฑิต ดิษฐราช ၼႆၼေႃႈ ဢႃႇယုလႆႈ 55 ပီၶႃႈ ပဵၼ်ၸဝ်ႈၵွၼ်းဝတ်ႉမႄႈသၢဝ် ၽႅၼ်ၶေႃးတူဝ်ၸဝ်ႈၵဝ်ႇတင်း ႁၢဝ်းၽႃႈၵင်ႈၼႆႉ ႁႄႉၵေႃႈ လူႉလွၼ်ႇၵႂႃႇၼႆဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းတူၺ်းၸွမ်းၶၢပ်ႈတူဝ်မၼ်းၸဝ်ႈ ဢမ်ႇမီးႁွႆးလႆႈႁပ်ႉလွင်ႈတၢင်းၸဵပ်း ဢမ်ႇၼၼ်ၵေႃႈ ႁွႆးထုၵ်ႇၺႃးပိူၼ်ႈႁဵတ်းတီႈဝႃႈသင်ဝႃႈၸိူဝ်းၼႆႉႁႄႉၼႆၼႃႇ။ တီႈၼႂ်းၵုတီႇႁွင်ႈလိုဝ်ႈၼၼ်ႉၵေႃႈ ဢမ်ႇႁူပ်ႉထူပ်းႁၼ်ဝႃႈ ၶူဝ်းၶွင် ငိုၼ်းၶမ်းႁၢႆၵႂႃႇ ဢမ်ႇၼၼ်ၵေႃႈ ၺႃးသွၵ်ႈၺႃးတဝ်ႇဢီႈသင်ၼႆဢေႃႈ။ လႆႈတွင်ႈလႆႈထၢမ်မုၼ်ၸၢင်းၸဝ်ႈတီႈၼႂ်းဝတ်ႉႁေ လႆႈႁူႉဝႃႈ ၸဝ်ႈၶူးၶႃႈ ၸဝ်ႈၶူးၼႆႉ လႅပ်ႈတေမီးလွင်ႈဝူၼ်ႉၼမ်ၶမ်ၸႂ် ၵဵဝ်ႇလူၺ်ႈလွင်ႈၶွင်ႉၶမ်ပၼ်ႁႃ လွင်ႈၼီႈလွင်ႈသိၼ် တီႈဢၼ်ၵႂႃႇယိမ်မႃးတီႈ တၵႃႇသတ်ႉထႃး ၵူၼ်းဝၢၼ်ႈ ႁေၵေႃႈ ဢွၼ်ၼႃႈတီႈတေပဵၼ်ၼႆႉၶႃႈၼႃႇ မၼ်းၸဝ်ႈၼႆႉၵေႃႈ ဢမ်ႇဢွၵ်ႇမႃးသုင်းသွမ်းလႆႈ 1 ဝၼ်းၼႆဢေႃႈ။ ၵမ်းၼႆႉၵေႃႈ ၸင်ႇလႆႈပွင်ႇလႅင်းထိုင်ပၼ် ၽူႈၵဵဝ်ႇၶွင်ႈၶႃႈ။ ၽိူဝ်ႇဝႃႈၵႂႃႇတူၺ်းၼႆၵေႃႈ ႁူပ်ႉထူပ်းႁၼ်ၸဝ်ႈၶူးၶႃႈၼေႃႈ လူႉလွၼ်ႇဝႆႉယူႇတီႈၼႂ်းၵုတီႇၼႆၶႃႈ။ ၵေႃႈၶၢတ်ႈလၢမ်းဝႃႈ ၸဝ်ႈၶူးလႅပ်ႈတေႁဵတ်းတီႈတူဝ်ၸဝ်ႈၶိုၼ်း ဝႃႈႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းၼေႃႈ လႆႈၵဵပ်းၶႅပ်းႁၢင်ႈသၢၵ်ႈသေႇလၵ်းထၢၼ်မၼ်းႁေ တၢင်းၾၢႆႇ ယၢတ်ႈပီႈၼွင်ႉတၵႃႇသတ်ႉထႃးတႄႉၵေႃႈ ဢမ်ႇမီးလွင်ႈ ၶေႃႈထၢင်ႇထိူမ်ဢီႈသင် ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ၼႂ်းပွၵ်ႈၵမ်းၼႆႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈမွပ်ႈဢၢပ်ႈ ၶၢပ်ႈတူဝ်ပၼ်တီႈၵေႃႇၵမ်ႇမၵၢၼ်ဝတ်ႉလႄႈ တၵႃႇသတ်ႉထႃး ႁႅၼ်းလူႇတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ၼႂ်းတွၼ်ႈၼႆႉ သင်ဝႃႈၶႃႈၸႂ်ႉထွႆၵႂၢမ်းၶေႃႈလႂ်တွၼ်ႈလႂ် တီႈဝႃႈမၼ်းပေႃးလႅပ်ႈၼႆၵေႃႈ ၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မၢင်ၸိူဝ်းၵေႃႈဝႃႈ ဢူဝ်း ပဵၼ်ထိုင်ၸဝ်ႈၵွၼ်းဝတ်ႉ ႁဵတ်းသင်လႄႈ သမ်ႉႁဵတ်းၸိူင်ႉၼၼ်ၼႆ မၢင်ၸိူဝ်းၵေႃႈဝႃႈၸိူင်ႉၼႆၶႃႈၼေႃႈ။ ႁဵတ်းသင်လႄႈ ဝူၼ်ႉပွတ်းၶႃႈၼေႃႈၼႆ မၢင်ၸိူဝ်းၵေႃႈဝႃႈ ဢေႃႈ ဢမ်ႇႁူႉၸွမ်းလႄႈၼေႃႈ မၼ်းၸဝ်ႈၵေႃႈ လႅပ်ႈတေမီးလွင်ႈဢၼ်ဝူၼ်ႉၼမ်ၶမ်ၸႂ်ယူႇလႄႈ ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငဝ်းထႅင်ႈတွၼ်ႈၼိုင်ႈၶႃႈ။ ထွမ်ႇတူၺ်းၶၢဝ်ႇငဝ်းတီႈၼႂ်းမိူင်းတႆးၶႃႈၼေႃႈ။ ၸုမ်းၾၢႆႇပၢႆးယူႇလီငဝ်းငုၼ်း SSPP/SSA လူင်းပိုၼ်ႉတီႈ ပၼ်ပိုၼ်ႉႁူႉလွင်ႈပၢႆးယူႇလီလႄႈ တူၺ်းထိုင်ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 7 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇပၢႆးယူႇလီ တီႈႁူင်းယႃလူင်ငဝ်းငုၼ်း SSPP/SSA ဢွၼ်ႁူဝ်မေႃယႃ တီႈႁူင်းယႃဝၢၼ်ႈၵျွင်းသေ လူင်းႁူပ်ႉထူပ်း ပေႃႈမႄႈပီႈၼွင်ႉၵူၼ်းမိူင်း တီႈဝၢၼ်ႈမႂ်ႇ ၼႂ်းဢိူင်ႇၼွင်ဢႅပ်း ၸႄႈဝဵင်းမိူင်းသူႈလႄႈ လႆႈပၼ်ပိုၼ်ႉႁူႉ ပၢႆးယူႇလီ ၵဵဝ်ႇလူၺ်ႈလွင်ႈတၢင်းပဵၼ်ပွတ်ႇမႅင်း TB လႄႈ တူၺ်းထိုင်ပၼ်ပႃး ပၢႆးယူႇလီ ပေႃႈမႄႈၵူၼ်းမိူင်း ၸဵမ်ၸိူဝ်းၼႆႉ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်း ၸုမ်းၾၢႆႇပၢႆးယူႇလီ တီႈႁူင်းယႃငဝ်းငုၼ်း SSPP/SSA ဢွၼ်ႁူဝ်ၸုမ်းမေႃယႃ တီႈႁူင်းယႃဝၢၼ်ႈၼႃးၵွၼ်ႇသေ လူင်းႁူပ်ႉထူပ်း ပေႃႈမႄႈပီႈၼွင်ႉၵူၼ်းမိူင်း ဢွင်ႈတီႈဝတ်ႉၵျွင်းဝၢၼ်ႈၼႃးၵွၼ်ႇ ဢိူင်ႇၼႃးၵွၼ်ႇ ၸႄႈဝဵင်းမိူင်းသူႈသေ လႆႈပၼ်ပိုၼ်ႉႁူႉ လွင်ႈပၢႆးယူႇလီ ၵဵဝ်ႇလူၺ်ႈလွင်ႈတၢင်းပဵၼ်ပွတ်ႇမႅင်း TB လႄႈ ၼႂ်းၼၼ်ႉမီးၽူႈၶိုၼ်ႈႁွတ်ႈ 50 ၵေႃႉပၢႆ။ လိူဝ်သေဢၼ်လႆႈလူင်းပိုၼ်ႉတီႈသေ တူၺ်းထိုင်ပၼ်ၼၼ်ႉ ဢၼ်လႆႈႁပ်ႉယူတ်းယႃပၼ် တီႈႁူင်းယႃလူင်ငဝ်ႈငုၼ်း တီႈႁူင်းယႃၼေႃႇတႅၼ်းၶိူဝ်းငဝ်ႈငုၼ်း ႁူင်းယႃဢၼ်မီးၼႂ်းၸႄႈဝဵင်းမိူင်းသူႈ ၸႄႈဝဵင်းၵေးသီး ၸဵမ်ၸိူဝ်းၼႆႉၵေႃႈ မီးယူႇ 1616 ၵေႃႉၼႆၶႃႈ။ ဢၼ်လႆႈႁပ်ႉယူတ်းယႃပၼ်ၼႆႉ ၵမ်ႈၼမ်တေမီးတၢင်းပဵၼ်ၼၢဝ် ၵူၼ်ႉၶိုၼ်ႈ ႁူင်းၶဝ်ႈၸဵပ်း ဢူၼ်ႈ ႁႅင်းယွမ်း ဢႆ ဝတ်း တွင်ႉၸဵပ်း ၽေးဢမ်ႇသၢင်ႇထုၵ်ႇ တွင်ႉၵႂႃႇ ထၢတ်ႈဝၢၼ် တူၵ်းၶူမ်းႁဝ်ႈ လိူတ်ႈၶိုၼ်ႈ ဢွၵ်ႇတုမ်ႇၽီ ဢႅင်ၸဵပ်း သမ်ႉယႃႈယႃၶႅၼ်ႈလုၵ်ႈဢွၼ်ႇ သမ်ႉယႃႈယႃၶႅၼ်ႈလုၵ်ႈဢွၼ်ႇ ပေႃႇငၢၼ်း မၢၵ်ႇၵႅဝ်ႈၵႆႇ မူင်ႈမႅင်း ၶဝ်ႈသၢႆတၢင်းယဵဝ်ႈ ၶျႃႉမႅင်းတွင်ႉ ၸႂ်ၵပ်ႉ မႄႈၵိူတ်ႇလုၵ်ႈ ပွတ်ႇၵႆႈ တၢႆၽၢၵ်ႇ ႁပ်ႉသမ်ႉပၼ်ယႃႈယႃႁႄႉၵင်ႈတၢင်းပဵၼ် ၸဵမ်ၸိူဝ်းၼႆႉ။ ယွၼ်ႉဝႃႈ ပၢႆးယူႇလီၼႆႉ ပဵၼ်ဢၼ်လမ်ႇလွင်ႈတီႈသုတ်း တွၼ်ႈတႃႇၵူၼ်းႁဝ်းလႄႈ ၼင်ႇႁိုဝ်ပေႃးတေတူၺ်းထိုင်ပၼ်လႆႈပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ဢိၵ်ႇၵူၼ်းသိုၵ်းၼႂ်းၵူႈၼႃႈတီႈၼၼ်ႉ ယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈ တိုၵ်ႉသိုပ်ႇၶတ်းၸႂ်ၽိုၵ်းၽွၼ်ႉ ၵိူတ်ႇဢွၵ်ႇပၼ်မေႃယႃ သႅၼ်းႁုၼ်ႈမႂ်ႇ ၵူႈပီပီလႄႈ ဢွင်ႈတီႈဢၼ်ၵႆႁူင်းယႃၼၼ်ႉၵေႃႈ လႆႈၵေႃႇသၢင်ႈပၼ်ႁူင်းယႃ ၸဵမ်ၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ SSPP Info တၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလွင်ႈပၢႆးယူႇလီၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈဝႃႈႁဝ်းယူႇလီၵိၼ်ဝၢၼ်ယူႇ ႁဝ်းၶႃႈဢမ်ႇပဵၼ်သင်ၼႆၼႆႉ ၵၢၼ်တီႈႁဝ်းၶႃႈသႂ်ႇၸႂ်လုမ်းလႃးတူၺ်းထိုင် ပၢႆးယူႇလီႁဝ်းဢၼ်ဝႃႈၼၼ်ႉၵေႃႈ လမ်ႇလွင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉမၼ်းပဵၼ်ၶၢဝ်းၾူၼ် ပေႃးဝႃႈႁွတ်ႈထိုင်မႃးၶၢဝ်းၾူၼ်ၸိူင်ႉၼင်ႇၼႆၼႆႉ ဢၼ်လီၾၢင်ႉမဵဝ်းၼိုင်ႈၼႆႉ သမ်ႉပဵၼ်တၢင်းပဵၼ်ၶႆႈလိူတ်ႈဢွၵ်ႇၼႆၼေႃႈ။ တၢင်းပဵၼ်ၶႆႈလိူတ်ႈဢွၵ်ႇၼႆႉ မၼ်းမႃးၸွမ်းယုင်းလၢႆးၶႃႈၼႃႇ ပီႈၼွင်ႉၶႃႈ ၾၢင်ႉတူၺ်း။ ပေႃးဝႃႈၵၢင်ဝၼ်းၼႆ ၸိူင်ႉၼႆၼႆႉ ႁဝ်းၶႃႈတေႁၼ်မႅၼ်ႈယုင်းလၢႆးၶႃႈၼေႃႈ။ ယုင်းလၢႆးၼႆႉ မၼ်းတေၸၢင်ႈဢဝ်ယေႃးၵႃႇတၢင်းပဵၼ်ၶႆႈလိူတ်ႈဢွၵ်ႇမႃးပၼ်ၵူၼ်းႁဝ်းၶႃႈလႆႈၼေႃႈ။ ၵမ်းၼႆႉ မၢင်ၵေႃႉၵေႃႈတေမီးၵႂၢမ်းထၢမ် ပေႃးၼၼ် ယုင်းတၢင်ႇမဵဝ်းၶႃႈလူး ၸွင်ႇႁၢမ်းလီၵူဝ်ၼႆ။ ယုင်းတၢင်ႇမဵဝ်းၵေႃႈလီၵူဝ်မိူၼ်ၵၼ်ၶႃႈဢေႃႈ။ မိူၼ်ၸိူင်ႉၼင်ႇယုင်းတူဝ်လူင်လူင်ၸိူင်ႉၼႆၼႆႉၶႃႈၼႃႇ ဢၼ်ၼၼ်ႉႁၢမ်းဢမ်ႇသၢင်ႇထုၵ်ႇမၼ်းၼႆၵေႃႈ တေၸၢင်ႈဢဝ်တၢင်းပဵၼ်မလႃးရီးယႃး တၢင်းပဵၼ်ၶႆႈဝတ်းပႃႇၼႆႉ ပိူၼ်ႈႁွင်ႉၼႆၶႃႈၼႃႇ မႃးပၼ်လႆႈၼႆၶႃႈ။ ပေႃးဝႃႈပဵၼ်လႆႈတႄႉ ယႃႇပေပၼ်ယုင်းၶူပ်းၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ပိုၼ်ႉတီႈဢၼ်ပီႈၼွင်ႉၶႃႈယူႇၼႆႉ ၸွင်ႇပႃး ၸွင်ႇမီးယုင်းၶႃႈ ဝၢင်းဝၢင်းၼႆႉ ၸွင်ႇယုင်းလိူင်ႇၶႃႈႁိုဝ်ၼႆၶႃႈၼေႃႈ။ ၵေႃႈၶႂ်ႈယွၼ်းတိုၵ်းသူၼ်းပၼ်ၾၢင်ႉပီႈၼွင်ႉၶႃႈဝႃႈ ယႃႇပၼ်ယုင်းၶူပ်းၶႃႈၼေႃႈ။ ယေႃးၵႃႇဢၼ်မႃးၸွမ်းယုင်းၵေႃႈမီးတင်းၼမ်ၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။